မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး ထီႇဝီႇဢွၼ်ႇလၢႆးႁဝ်းၶဝ်ၶႃႈဢေႃႈ။ ယၢမ်းတေႃႈလဵဝ်ၶႃႈႁဝ်း ယိင်းၸၢမ်ၽူၺ် လႆႈမႃးမီးဝႆႉယူႇတီႈ ပၢင်ၵုမ်ၶွၼ်ႇၾရႅၼ်ႉ လိၵ်ႈလူင် ပွၵ်ႈၵမ်းႁႃႈ ၵမ်းထူၼ်ႈႁႃႈယဝ်ႉၼႆၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ ပဵၼ်ဝၼ်းထီႉ 30 လိူၼ်ထူၼ်ႈ 12 ပီ 2017 ၼႆႉယဝ်ႉၼႆၶႃႈ။ ဢေႃႈၶႃႈ ပၢင်ၵုမ်ၶွၼ်ႇၾရႅၼ်ႉ လိၵ်ႈလူင် ပွၵ်ႈၵမ်းႁႃႈၼႆႉ ယူႇတီႈငဝ်ႈငုၼ်းၸဝ်ႈသင်ႇၶႃႇၸိုင်ႈတႆးၶဝ် လႆႈဢွၼ်ႁူဝ်ၸတ်းႁဵတ်းမႃးၵူႈပီပီ။ ပီၼႆႉၼႆႉၵေႃႈ ပီၵမ်းထူၼ်ႈႁႃႈယဝ်ႉၼႆၶႃႈဢေႃႈ။ ၼႂ်းပီၼႆႉၼႆႉ ၶိုၵ်ႉတွၼ်းလိူဝ်သေပီၵၢႆၸိူင်ႉႁိုဝ် လႄႈ ပီပူၼ်ႉမႃးၼႂ်းၶၢဝ်းတၢင်း 4 ပီၼၼ်ႉၸိူင်ႉႁိုဝ် လႄႈ ဢိၵ်ႇပႃးတင်း ၶေႃႈတႅပ်းတတ်းၼႂ်းပၢင်ၵုမ်ၶဝ်သမ်ႉ မီးၸိူင်ႉႁိုဝ်ၽွင်ႈ ဢၼ်ဝႃႈၼၼ်ႉ တေဢွၼ်ဢဝ်ပီႈၼွင်ႉႁဝ်းၶဝ် ၵႂႃႇႁူပ်ႉထူပ်း တွင်ႈထၢမ်တီႈၸဝ်ႈၶူးလူင်ႁဝ်းၶဝ် လႄႈ ၽူႈမႃးလဵပ်ႈႁဵၼ်းၶဝ် တီႈၼႂ်းပၢင်ၵုမ်ၼႆႉ ၶဝ်မီးၸိူင်ႉႁိုဝ် ၼႂ်းၵၢင်ၸႂ်ၶဝ်သမ်ႉ ပဵၼ်ၸိူင်ႉႁိုဝ် လိၵ်ႈလူင်ၼႆႉသမ်ႉ လမ်ႇလွင်ႈတွၼ်ႈတႃႇတႆးႁဝ်းၶႃႈ ၸိူင်ႉႁိုဝ်ၼႆၼၼ်ႉၶႃႈဢေႃႈ။ ပၢင်လူင်ၼႆႉ မၼ်းပဵၼ်ငဝ်ႈငုၼ်းၼေႃႈ သင်ႇၶႃႇတႆးႁဝ်း ပဵၼ်တီႈႁဵၼ်းသွၼ် ၼႃႈၵၢၼ်ပရိယတ်ႉ သင်ႇၶႃႇပႃးပွင်းမီး 500 ပၢႆ ဢၼ်ဝႃႈၼၼ်ႉတႄႉၵေႃႈ ပိူၼ်ႈပႆႇႁူႉထိုင်ၼေႃႈ။ ဢၼ်ၼၼ်ႉတႄႉ ယွၼ်ႉပိူဝ်ႈဝႃႈ ပၢင်ၵုမ်လိၵ်ႈလူင် ၶွၼ်ႇၾရႅၼ်ႉၼႆႉလႄႈ မိူၼ်ၸိူင်ႉၼင်ႇဝႃႈ ၸၢဝ်းၶိူဝ်းလွင်ႈမိူင်းၶဝ်ၵေႃႈ ပႃးမႃးလႄႈ ၶဝ်ၵေႃႈတေႁူႉထိုင်ႁၼ်ထိုင်ၵႂႃႇၼၼ်ႉၼႃႇၼေႃႈ။ လႄႈ ယွၼ်ႉပိူဝ်ႈၼၼ်လႄႈ ၼႆႉၵေႃႈပဵၼ်ဢၼ်လီႁူမ်လီၸူမ်း တီႈတေဝႃႈ မႃးႁဵတ်းတီႈဝဵင်းပၢင်လူင်သေဢမ်ႇၵႃး သမ်ႉဢၼ်ပဵၼ်ငဝ်ႈငုၼ်း မုၵ်ႉၸုမ်းလူင်သင်ႇၶႃႇၸိုင်ႈတႆးၼႆႉ ႁဝ်းမုၼ်ၸဝ်ႈသမ်ႉပဵၼ်ၼေႃႈ ႁူဝ်ပဝ်ႈလႄႈ လႄႈၵေႃႈယူႇတီႈႁူဝ်ပဝ်ႈၸုမ်းသေၵေႃႈ ပဵၼ်ဢၼ်ႁူမ်ၸူမ်းတီႈတေဝႃႈ ယူႇတီႈသင်ႇၶႃႇတႆးပႃးၼိုင်ႈသေၵေႃႈ ပဵၼ်ဢၼ်ႁူမ်ၸူမ်းတီႈတေဝႃႈ ယူႇတီႈၵူၼ်းမိူင်းပၢင်လူင်ၵေႃႈ ပဵၼ်ဢၼ်ႁူမ်ၸူမ်းတီႈတေဝႃႈ။ ဢၼ်လႆႈၽိတ်ႈမွၵ်ႇမႃး ဢၼ်ၶဝ်မႃးတၢင်ႇၽိုၼ်လိၵ်ႈသေဢၢၼ်ႇၼႆႉ ပေႃးလိူဝ်သေၼႂ်းမိူင်းတႆးႁဝ်းၼႆႉၼေႃႈ တေမီးပီႈၼွင်ႉတႆးၶမ်းတီႈ ၼၼ်ႉၵေႃႈ တႆးဢၼ်ယူႇသဝ်းဝႆႉၼႂ်းတႆးႁူမ်ႈမၢၵ်ႇလၢင်းၼေႃႈ ပီႈၼွင်ႉတႆးလႅင် ယူႇၸိူဝ်းပူႇတႃႇဢူဝ်ႇ ၸိူဝ်းၼႆႉၵေႃႈမႃးၽႅဝ်။ လိူဝ်သေၼၼ်ႉၵႃႈၼႆႉ သမ်ႉမီး မိူၼ်ၸိူင်ႉၼင်ႇ လုၵ်ႉမိူင်းဢိၼ်းတီးယႃးမႃး တႆးၽႃႇၵေး ၸိူဝ်းၼႆႉၵေႃႈ ၶဝ်ႈပႃးမႃး။ လိူဝ်သေၼၼ်ႉၼႆႉ ဢမ်ႇၸႂ်ႈတႆး သမ်ႉလဵပ်ႈႁဵၼ်းလွင်ႈလိၵ်ႈလူင် မိူၼ်ၸိူင်ႉၼင်ႇ ပရူဝ်ႇၾႅတ်ႉသႃႇၶဝ် တွၵ်ႉတႃႇ တေးဝိတ်ႉၶဝ် ပီႇတႃႇၶဝ် ၸိူဝ်းၼႆႉ ဢၼ်ၼၼ်ႉပဵၼ် လုၵ်ႉပဵၼ်ၵူၼ်းမိူင်းဝၼ်းတူၵ်းမႃးဢၢၼ်ႇၵေႃႈ မီးမႃးၸွမ်းထႅင်ႈၼႆႉ။ ၵွပ်ႈပိူဝ်ႈၼၼ်ၼႆႉ ႁူမ်ႈပႃး သင်ႇၶႃႇ ယဝ်ႉၵေႃႈ ၽူႈလူင်ႉလႅၼ်ႇၵတ်ႉၶႅၼ်ႇ ၼႂ်းမိူင်းၼွၵ်ႈမိူင်း ဢမ်ႇၸႂ်ႈဝႃႈတႆးၵူၺ်း ၵူၼ်းတၢင်ႇၶိူဝ်းၵေႃႈ ၶဝ်ႈၸွမ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼၼ်ႉၵေႃႈ ပဵၼ်ဢၼ်ၶႅမ်ႉလီလိူဝ်တိူဝ်းတွၼ်းမႃး လိူဝ်သေၵူႈပီၼႆႉ။ ၽူႈၵုမ်းပၢင်ႁႂ်ႈတင်းၽူႈလူလိၵ်ႈဢႃႉ ႁူဝ်ၶေႃႈပိုၼ်းၸေႃးတိ ၵျွင်းၸဝ်ႈသင်ႇၶႃႇမိူင်းယၢင်းဢေႃႈ။ ပိုၼ်းၸေႃးတိၼႆႉ တီႈၵျွင်းၸေႃးတိမိူင်းယၢင်းၼႆႉ မၼ်းပဵၼ်တီႈဢွၵ်ႇလင်ႇၵႃႇလိၵ်ႈလူင်ႁဝ်းၶႃႈ။ တီႈဢွၵ်ႇလင်ႇၵႃႇလိၵ်ႈလူင်ႁဝ်း ႁႂ်ႈႁဝ်းတွင်ႈလႆႈမႃးလၢတ်ႈၼႄဢေႃႈ။ တီႈပိုၼ်းၸေႃးတိၼႆႉ မၼ်းပဵၼ် ၸဝ်ႈသင်ႇၼႂ်းၵျွင်းၼႆႉ ပေႃးၵႂႃႇယူႇၼႂ်းၵျွင်းႁေ ပေႃးဢွၵ်ႇမႃးၼႆႉ လိၵ်ႈလင်ႇၵႃႇၼႆႉ ႁၢမ်ႈၶႂ်ႈမေႃၵူႈၵေႃႉ ႁဵတ်းၼၼ်ၶႃႈ။ လိၵ်ႈလူင်ၼႆႉ မၼ်းပဵၼ်ၽိင်ႈၽႃႇသႃႇ သႃႇသၼႃႇ ႁဝ်းဝႃႈ ပီႈၼွင်ႉတႆးႁဝ်းၼေႃႈ မၼ်းသုင် ႁဵတ်းပွႆးဢမ်ႇဝႃႈ ႁႅၼ်းလူႇႁႅၼ်းတၢၼ်းဢမ်ႇဝႃႈ မႃႇသႃႇပၢင်သွမ်းသေဢမ်ႇဝႃႈ ႁဝ်းဝႃႈ လိၵ်ႈလူင်ၼႆႉ မၼ်းပဵၼ်ဢၼ်ၵိုၵ်းၵပ်းၸပ်းဝႆႉၼႂ်းၽိင်ႈၽႃႇသႃႇတႆးႁဝ်းႁေ ႁဝ်းၵေႃႈၵူဝ်မၼ်းႁၢႆၶႃႈ။ ၵေႃႈႁဝ်းဝႃႈၼႆႉ ပိူၼ်ႈတႃႇသႅၼ်းႁုၼ်ႈမႂ်ႇမႃးထႅင်ႈၵေႃႈ ႁႂ်ႈၶဝ်ပေႃးလႆႈႁူႉ ၵမ်းၼႆႉ ဢၼ်ႁဝ်းၶႃႈၵႂႃႇသွၼ်မေႃမႃးထႅင်ႈမႃး ႁဝ်းမေႃမႃးထႅင်ႈမႃးၵေႃႈ ႁႂ်ႈၵူၼ်းတင်းၼမ်ၵေႃႈ ပေႃးလႆႈႁူႉ။ ဢၵျွင်းႁဝ်းၵေႃႈ ထိင်းသိမ်းယူႇၼႆ ၵမ်းၼႆႉ ၸိူဝ်းဢၼ်တႃႇတေႁုၼ်ႈမႃးထႅင်ႈၵေႃႈ ၼင်ႇႁိုဝ်ပေႃးတေဢမ်ႇႁၢႆၼၼ်ႉ ႁႂ်ႈၶဝ်ပေႃးလႆႈပႃးၸႂ်ၸိူင်ႉၼၼ်ၵေႃႈ ႁႂ်ႈလႆႈပဵၼ်ၼေႃႈ။ လႆႈမႃးႁၼ် ၸဝ်ႈၸီးလႄးၶဝ် ၶူၼ်ႉၶႂႃႉလဵပ်ႈႁဵၼ်းသေ လႆႈမႃးလၢတ်ႈၼႄႁဝ်းၼႆႉ မၼ်းလီဢၢမ်းတႄႉတႄႉ ၼႂ်းၼႆႉ မူႇလိၵ်ႈမၢင်မူႇမူႇၼႆႉၼႆ သမ်ႇပုတ်ႉတၼ်ႇ ၶဝ်ၵႂႃႇထွၼ်ဢဝ်ၼႂ်းလိၵ်ႈပိတၵၢတ်ႈသၢမ်ၵွၵ်ႇ ႁႂ်ႈမႃးလၢတ်ႈၼႄႁဝ်း။ ၼႂ်းၼၼ်ႉသမ်ႉ ဢၼ်တိူဝ်းလိူဝ် ဢၼ်ႁၢင်ႈလီလိူဝ်ၼႆႉသမ်ႉ မီးသင်ထႅင်ႈလႃႇၼႆ ၵႂၢမ်းၵေႃႈ ဝေႃးႁႃႇရမၼ်းသတ်းလီၼႃႇ။ ၶေႃႈသင်ႇသွၼ်ၸိူဝ်းၼႆႉၵေႃႈ မၼ်းပဵၼ်ဢၼ်လီမၢႆလီတွင်း၊ ပေႃးထွမ်ႇပွၵ်ႈၵေႃႈ မၼ်းတွင်းဢႃႈ၊ ပေႃးပဵၼ်တႆး မၼ်းပဵၼ်ၵႂၢမ်းတႆးလွၼ်ႉလွၼ်ႉ၊ ၼိူဝ်ႉမၼ်း မၼ်းတၼ်လီ ၼႅၼ်ႈလီ ၶႅမ်ႉလီ လိုၵ်ႉလီလႄႈၼႆႉ မၼ်းလမ်ႇလွင်ႈတႃႇႁဝ်းတႄႉတႄႉ။ တႃႇၵၢၼ်ႁဵၼ်းႁဝ်းမိူဝ်းၼႃႈၼႆႉ ပေႃးဝႃႈႁဝ်းလူင်ႉလႅၼ်ႇလိၵ်ႈႁဝ်း ပေႃးၼႆၸိုင်ၼႆ ႁဝ်းတေပဵၼ်ၵူၼ်းလၵ်းလႅမ်ၵႂႃႇ ၼႂ်းပိုၼ်းၵေႃႈလီ ၼႂ်းတူင်ႇဝိူင်းႁဝ်းၵေႃႈလီ ၼႂ်းထမ်းထမ်ႇမ ပုတ်ႉထၽြႃးပဵၼ်ၸဝ်ႈၵေႃႈလီၼႆ တေၵျႃႉတိူဝ်းတွၼ်းၶိုၼ်ႈယႂ်ႇမႂ်ႇသုင် ႁၼ်ထိုင်ၼင်ႇၼႆဢေႃႈ။ ႁဝ်းၶႂ်ႈဢဝ်ၽၢၵ်ႇလၢတ်ႈၼႄ ပီႈၼွင်ႉႁဝ်း ၵူႈတီႈၵူႈတၢင်းတႄႉ ႁဝ်းတေဢဝ်ၶေႃႈၵႂၢမ်း ဢၼ်ပဵၼ်ႁူဝ်ပဝ်ႈ ၽၢႆႇပွင်ပဵၼ် ၶွၼ်ႇၾရႅၼ်ႉ လိၵ်ႈလူင် ၸဝ်ႈၶူးလူင် ပရူဝ်ႇၾႅတ်ႉသႃႇ တွၵ်ႉတႃႇ ၶမ်းမၢႆ ထမ်ႇမသႃႇမိ ၶွတ်ႇယွတ်ႈပၢင်ၵုမ် လၢတ်ႈၵႂႃႇမိူဝ်ႈဝႃးၼၼ်ႉ လိၵ်ႈလၢႆး ပၢႆးလႂ်သေမႃးဝႃႈ ပေႃးၶႂ်ႈႁႂ်ႈပိူၼ်ႈႁူႉ ၶႂ်ႈႁႂ်ႈပိူၼ်ႈႁၼ် ႁႂ်ႈမၼ်းၼႅၼ်ႈၼႃလီၼႆၼႆႉ မၼ်းလူဝ်ႇလႆႈမီးၶဵင်ႇလၢတ်ႈၵႂၢမ်း။ ပေႃးၵႂႃႇလၢတ်ႈၼႂ်းဝၢၼ်ႈၼႂ်းသူၼ်ၼႆ မၼ်းဢမ်ႇပေႃးထိုင်ၵႆလႆႈ။ ယွၼ်ႉပိူဝ်ႈၼၼ်လႄႈ ၶွၼ်ႇၾရႅၼ်ႉၼႆႉ ႁဝ်းတေႁဵတ်းပဵၼ်ၶဵင်ႇလၢတ်ႈၵႂၢမ်းႁဝ်းသေ လၢတ်ႈၵႂႃႇတိၵ်းတိၵ်း မၼ်းၸင်ႇၵႂႃႇၸွတ်ႇတူဝ်ႈၵမ်ႇၽႃႇ။ မိူၼ်ၼၼ်ၼင်ႇၵဝ်ႇ ပၢႆးမၢၵ်ႈမီးၵေႃႈလီ ပၢႆးၵၢၼ်ဝၢၼ်ႈၵၢၼ်မိူင်းၵေႃႈလီၼႆ မၼ်းၸဝ်ႈယင်းသင်ႇလၢတ်ႈဝႃႈ ႁဝ်းလီမီးၶဵင်ႇလၢတ်ႈၵႂၢမ်းၸိူင်ႉၼႆ။ ပေႃးမီးၶဵင်ႇလၢတ်ႈၵႂၢမ်းၼမ်ၼမ် ပေႃးႁဝ်းလၢတ်ႈၼမ်ၼမ်ၵေႃႈ ပိူၼ်ႈတေယိၼ်းႁူႉတင်းၼမ်ၼမ်ၼႆ။ ဢၼ်ၼႆႉၶႂ်ႈႁႂ်ႈပီႈၼွင်ႉၶဝ်ပွင်ႇၸႂ် ႁႂ်ႈပဵၼ်တွၼ်ႈသွၼ် သုၼ်ႇလီဢူဝ်းၵၢတ်ႇႁဝ်းတွၼ်ႈၼိုင်ႈသေ ၶတ်းၸႂ်ႁဵတ်းၵႂႃႇ ပေႃးၼႆၸိုင်ၼႆ ဢၼ်ႁဝ်းၶႂ်ႈလၢတ်ႈၶႂ်ႈၸႃၼႆႉ ပိူၼ်ႈတေယိၼ်းၵႂႃႇ။ ပေႃးပိူၼ်ႈယိၼ်းၵႂႃႇၵေႃႈ ပိူၼ်ႈတေႁူႉမႃး။ ပေႃးႁူႉမႃးၼႆၵေႃႈ ၵၢၼ်ႁဝ်းၼႆႉ မၼ်းၵေႃႈ ႁဝ်းလူဝ်ႇၽိူမ်ႉၸိူင်ႉႁိုဝ်ၵေႃႈ ႁဝ်းၸၢင်ႈၽိူမ်ႉလႆႈ။ ႁဝ်းၸၢင်ႈမူၼ်ႉမႄး ႁဵတ်းသၢင်ႈၵႂႃႇ ငၢႆႈငၢႆႈလူမ်လူမ် ပဵင်းၼင်ႇႁဝ်းၶႂ်ႈႁဵတ်းၼႆ ၶႂ်ႈသင်ႇၸိူင်ႉၼႆ။ ဢေႃႈၶႃႈ ပီႈၼွင်ႉႁဝ်းၶဝ်ၶႃႈ ၼင်ႇဢၼ်ပီႈၼွင်ႉႁဝ်းၶဝ်လႆႈႁပ်ႉငိၼ်းၵႂႃႇၼႆႉၼႆၵေႃႈ ပၢင်ၵုမ်လိၵ်ႈလူင်ပွၵ်ႈၵမ်းႁႃႈၼႆႉ လႆႈၸတ်းႁဵတ်းလူၺ်ႈ ငဝ်ႈငုၼ်းၸဝ်ႈသင်ႇၶႃႇၸိုင်ႈတႆးၶဝ်သေ လႄႈ ဢိၵ်ႇပႃးတင်းလိၵ်ႈလူင်ၼႆႉ လမ်ႇလွင်ႈတွၼ်ႈတႃႇႁဝ်းၶႃႈၸိူင်ႉႁိုဝ်၊ ပိုၼ်းၼႆႉသမ်ႉ လမ်ႇလွင်ႈတွၼ်ႈတႃႇသၢမ်ပၢၼ်ၸဵတ်းသႅၼ်းၶဝ်ၸိူင်ႉႁိုဝ် လႄႈ လမ်ႇလွင်ႈတွၼ်ႈတႃႇပီႈၼွင်ႉတႆးႁဝ်းၶဝ်ၶႃႈၸိူင်ႉႁိုဝ်ၼႆၼၼ်ႉၵေႃႈ ၼင်ႇဢၼ်တီႈပီႈၼွင်ႉႁဝ်းၶဝ်လႆႈငိၼ်းထွမ်ႇၵႂႃႇၼၼ်ႉ ႁဝ်းၶႃႈၸင်ႇလႆႈဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶဝ် မီးၼင်ႇၼႆၶႃႈဢေႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းၸႂ် ၼင်ႇယိူင်းဢၢၼ်းၼၼ်ႉ ႁႂ်ႈတဵမ်ထူၼ်ႈသေၵမ်းၶႃႈ။ မႂ်ႇသုင်ၶႃႈ။